ၸႂ်ႉတိုဝ်းလႄႈလိၵ်ႈတႆး မိူဝ်ႈယၢမ်းဢၼ်လိၵ်ႈတႆးမီးလွင်ႈလွတ်ႈလႅဝ်း ဢၼ်ၶေႃႈၵႂၢမ်းပီႈၸၢႆးသႅၼ်ၽႃႉႁွင်ႉဝႆႉ ၶႃႈၵႂႃႇႁၼ်ၺႃးလိၵ်ႈႁူဝ်ၼႆႉယဝ်ႉၵေႃႈ ၵႂႃႇၶုၵ်းၸႂ်လႆႈၶေႃႈၵႂၢမ်းပီႈၸၢႆးသႅၼ်ၽႃႉႁွင်ႉဝႆႉၼၼ်ႉၶႃႈၼေႃႈ။ လႄႈမၼ်းဢိုၵ်းၼိုၵ်းထိုင်ၸႂ်ယူႇဢၼ်ၼိုင်ႈ လႄႈဢိုၵ်းၼိုၵ်းထိုင်ၸႂ်တႄႉတႄႉဝႃႈဝႃႈၶႃႈၼႃႇ။ လႄႈၶႂ်ႈမႃးၽႄမႅင်ႇ မွၵ်ႇၼႄပၼ် လႄႈပိုၼ်ၽႄႈပၼ် ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ်ၶိုၼ်း။ လႄႈဢၼ်လမ်ႇလွင်ႈ ဢၼ်ယိူင်းၸူးပဝ်ႉမၢႆမၼ်းတႄႉၼႆႉ တီႈၸဝ်ႈလၢၼ်ႉၸဝ်ႈသႅင်ႇတႆးႁဝ်းၶႃႈ ဢၼ်ပဵၼ်ၸၢဝ်းတႆးၼၼ်ႉၶႃႈၼေႃႈ။ ထုၵ်ႇလီလႆႈထွမ်ႇလိၵ်ႈႁူဝ်ၼႆႉတႄႉတႄႉဝႃႈဝႃႈၶႃႈၼႃႇ။ မၢင်ၸိူဝ်းၵေႃႈတေႁၼ် မၢင်ၸိူဝ်းၵေႃႈတေပႆႇႁၼ်ၶႃႈၼေႃႈ။ လႄႈဢွၼ်တၢင်းသုတ်းၵေႃႈ ၶႃႈယွၼ်းၶႂၢင်ႉထိုင် ၸဝ်ႈၶွင်လိၵ်ႈႁူဝ်ၼႆႉ လႅင်းလိူၼ်လပ်းၶႃႈၼေႃႈ။ လႄႈလိၵ်ႈႁူဝ်ၼႆႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးလူဢၢၼ်ႇၵႂႃႇၸွမ်းၵၼ်ၶႃႈၼေႃႈ။ ၽၢၵ်ႇထိုင်တႆးမူႇၸေႊ ၼမ်ႉၶမ်း ၵူႈတီႈတီႈ ဢမ်ႇဝႃႈဝဵင်းၼမ်ႉၶမ်းလႄႈ ဝဵင်းမူႇၸေႊၵၼ်ၼေႃႈ။ တႆးႁဝ်းၶႃႈ ၵူႈတီႈတီႈ ၵူႈတၢင်းတၢင်း သုၼ်ႇယႂ်ႇၵမ်ႈပႃႈၼမ် ဢၼ်ပဵၼ်ဝဵင်းယႂ်ႇဝဵင်းလူင်ၼၼ်ႉၶႃႈၼႃႇ။ ဝဵင်းမူႇၸေႊၼႆႉ မိူဝ်ႈၵူႈပွၵ်ႈ ပၢၼ်ၸဝ်ႈၵိၼ်ဝဵင်း ၸဝ်ႈၶုၼ်ဢုမ်ႉမိူင်းသႅင်ၼၼ်ႉ ၸုမ်းၸၢဝ်းၶိူဝ်းမၢၼ်ႈ ၶႄႇၶၢင်လွႆ ဢၼ်လုၵ်ႉတၢင်ႇတီႈမႃး ၶဝ်ႈၵၢတ်ႇၵႃႉၶၢႆၼႂ်းမူႇၸေႊၼႆႉ ပေႃးဝႃႈဢမ်ႇမေႃလၢတ်ႈၵႂၢမ်းတႆးၼႆ ၶဝ်ၵႃႉသင်ၵေႃႈဢမ်ႇပဵၼ်လႄႈ ၵူၼ်းတၢင်ႇၸိူဝ်ႉ ၵူၼ်းတၢင်ႇၶိူဝ်း လႆႈသွၼ်ၵႂၢမ်းတႆးလႄႈ လၢတ်ႈၵႂၢမ်းတႆးၵၼ်ယဝ်ႉ။ ယွၼ်ႉပိူဝ်ႈၼၼ် ၶေႃႈၵႂၢမ်းဢၼ်ဝႃႈ ဢမ်ႇမေႃၵႂၢမ်းတႆး ၸၢင်ႈဢိုပ်းၶဝ်ႈၼႆၵၼ်မႃးယူႇ။ ၵူၺ်းၵႃႈ ၵၢပ်ႈပၢၼ်ယၢမ်းလဵဝ်ၼႆႉသမ်ႉ ပေႃးႁဝ်းဢမ်ႇမေႃလိၵ်ႈပိူၼ်ႈ ဢမ်ႇမေႃၵႂၢမ်းပိူၼ်ႈ ၵႂၢမ်းၶႄႇ ၵႂၢမ်းမၢၼ်ႈ ၵႂၢမ်းၶၢင် ၸိူဝ်းၼႆႉ လႅပ်ႈႁၢင်ႈႁဝ်းၵေႃႈ ၶႂ်ႈလၢႆႈၵႂႃႇပဵၼ် ၵူၼ်းႁဵတ်းႁႃယၢပ်ႇၼၼ်ႉယဝ်ႉ။ မိူၼ်ၼင်ႇၵူၼ်းဢမ်ႇမေႃလိၵ်ႈပိူၼ်ႈ ၸၢင်ႈဢိုပ်းၶဝ်ႈဢၼ်ဝႃႈၼၼ်ႉၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼင်ႇၼၼ်လႄႈ ၵဝ်ၶႃႈယွၼ်းတၢင်တူဝ်ၵူၼ်းၼုမ်ႇတႆးလႄႈ လုၵ်ႈႁဵၼ်းတႆးတင်းသဵင်ႈသေ ၶႂ်ႈယွၼ်းတိုၵ်းသူၼ်း ယွၼ်းလွင်ႈႁူမ်ႈမိုဝ်းထိုင်သူၸဝ်ႈ ၸိူဝ်းပဵၼ်သထေး ၸဝ်ႈလၢၼ်ႉ ၸဝ်ႈသႅင်ႇ ၸိူဝ်းဢၼ်ၵႃႉၶၢႆၵုၼ်ႇၶၢႆၶူဝ်းၸိူဝ်းၼၼ်ႉတင်းသဵင်ႈ ၶႅၼ်းတေႃႈ ဝူၼ်ႉႁၼ်ထိုင် တႃႇၼေႃႇတႅၼ်းၶိူဝ်းတႆးႁဝ်းၶႃႈ မိူဝ်းၼႃႈသေယဝ်ႉ ၶႃႈႁႂ်ႈသူၸဝ်ႈ ဢွၼ်ၵၼ်ၸႂ်ႉတိုဝ်း လိၵ်ႈလၢႆးတႆး ပၢႆႉၶဝ်ႈလၢၼ်ႉ ပၢႆႉၶဝ်ႈသႅင်ႇ ၸိူဝ်းၼႆႉ ႁႂ်ႈသႂ်ႇပႃးလိၵ်ႈတႆးသေၵမ်း။ တူဝ်လိၵ်ႈၶႄႇ တူဝ်လိၵ်ႈမၢၼ်ႈ တူဝ်ယႂ်ႇတၢၼ်ႇႁိုဝ်ၵေႃႈ တူဝ်လိၵ်ႈတႆးႁဝ်းၶႃႈၵေႃႈ ႁႂ်ႈယႂ်ႇတၢၼ်ႇၼၼ်ႉသေၵမ်း။ လႅင်းလိူၼ်လပ်း ယွၼ်ႉပိူဝ်ႈၶမ်ၸႂ်သေ ၼွၼ်းဢမ်ႇလပ်း ၸင်ႇလုၵ်ႉတႅမ်ႈၵၢင်ၶိုၼ်း 1 မူင်းပၢႆ 54 မိၼိတ်ႉၶႃႈၼေႃႈ။ ဝၼ်းထီႉ 28 5 လိူၼ် ပီ 2026 ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းၵႂႃႇႁၼ်ၺႃးလိၵ်ႈႁူဝ်ၼႆႉလႄႈ ၵႂႃႇဢၢၼ်ႇၺႃး ၵႂႃႇလူၺႃးလိၵ်ႈႁူဝ်ၼႆႉယဝ်ႉၵေႃႈ ပဵၼ်ဢၼ်ဢိုၵ်းၼိုၵ်းထိုင်ၸႂ်လႄႈ ဝူၼ်ႉထိုင်ၸဝ်ႈႁၢၼ်ႉၸဝ်ႈသႅင်ႇတႆးႁဝ်းၶႃႈ ၼႂ်းမိူင်းၸိုင်ႈတႆးႁဝ်းၶႃႈၼၼ်ႉၶႃႈၼႃႇ။ ဢၼ်ႁၼ်လိၵ်ႈပိူၼ်ႈ ၵႂၢမ်းပိူၼ်ႈ ၸိူဝ်းၼႆႉတႄႉၵေႃႈ ၶတ်းၸႂ်လၢတ်ႈ မၢင်ၵေႃႉမၢင်ၵူၼ်းၶႃႈၼေႃႈ လႄႈ ၶတ်းၸႂ်တႅမ်ႈ တင်းၼမ်တင်းလၢႆ လႄႈ လိၵ်ႈၸဝ်ႈၵဝ်ႇ ၵႂၢမ်းၸဝ်ႈၵဝ်ႇ တင်းတီႈႁူႉယူႇ မေႃယူႇ သမ်ႉဢမ်ႇၶတ်းၸႂ်တႅမ်ႈၼႆ ၵေႃႈၶႂ်ႈတိုၵ်းသူၼ်းတႄႉၵေႃႈ ၽွင်းမိူဝ်ႈ လိၵ်ႈတႆးႁဝ်းၶႃႈ တိုၵ်ႉလွတ်ႈလႅဝ်းယူႇၼႆႉၼႆ ႁႂ်ႈဢွၼ်ၵၼ် ၶတ်းၸႂ်တႅမ်ႈ လႄႈ ၶတ်းၸႂ်ဢၢၼ်ႇ လႄႈ ၶတ်းၸႂ်ၸႂ်ႉတိုဝ်းၵၼ် ၼမ်ၼမ်သေၵမ်းၼႆ ၵေႃႈၶႂ်ႈမႃးၽၢၵ်ႇပၼ်ထိုင် ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ၵူႈၵေႃႉၵူႈၵူၼ်းၼၼ်ႉၶႃႈၼေႃႈ။ ဢၼ်လမ်ႇလွင်ႈၼႃႇတႄႉၼႆ ၸဝ်ႈႁၢၼ်ႉၸဝ်ႈသႅင်ႇတႆးႁဝ်းၶႃႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၶႂၢင်ႉယႂ်ႇၼမ်ထိုင် ယၢင်ႈလိူၼ်လပ်း တႄႉတႄႉဝႃႈၶႃႈၼေႃႈ တီႈလႆႈဢဝ်မႃးပိုၼ်ၽႄႈ တီႈႁူဝ်ၼႆႉၶႃႈၼႃႇ။ လႄႈ ယုမ်ႇယမ်ဝႃႈ တေမီးၽွၼ်းလီတႃႇ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ၸိူဝ်းဢၼ်ပဵၼ်ၸၢဝ်းတႆးလႄႈ ႁၵ်ႉၸိူဝ်ႉၶိူဝ်းတႆးၼၼ်ႉယူႇၼႆလႄႈ ၸင်ႇဢဝ်မႃးပိုၼ်ၽႄႈပၼ် ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ၵူႈၵေႃႉၼၼ်ႉၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈဝီႇတီႇဢူဝ်ႇႁူဝ်ၼႆႉ ပီႈၼွင်ႉၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းပၼ်ဝႆႉ တၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႄႈၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။